မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ ၼႂ်းဝၼ်းထီႉ 6 လိူၼ်ထူၼ်ႈ 4 ပီၵလဵတ်ႈ 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉဝၼ်းၸၼ်ၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ်တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ မၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇၼႆႉၼေႃႈ တေမႃးဢုပ်ႇလွင်ႈ ပီႈၼွင်ႉတႆးၶႃႈၼႆႉၼေႃႈ တီႈဝဵင်းၵဵင်းမႂ်ႇ ၸိုင်ႈထႆးၼႆႉၼေႃႈ ၺႃးတီႉၺွပ်းၼႆႉၼေႃႈ ၺႃးတီႉၺွပ်းတီႈ ၽင်ႇၼမ်ႉပိင်းၼႆႉၼေႃႈ တမ်းပူၼ်းႁႃႉႁၢမ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈၶၢဝ်ႇ ဢမ်ႇပေႃးၶႂ်ႈလီၼႆႉၼေႃႈ ၵဵဝ်ႇၵပ်းပီႈၼွင်ႉတႆးၶႃႈၼႆႉၼေႃႈ။ ၵူၼ်းတီႈပိူၼ်ႈမႃးသႄႉမႃးၼႄးၼႆႉၼေႃႈ ပီႈၼွင်ႉတႆးၶႃႈ ၵေႃႈတေမီးၼႆႉၼေႃႈ တီႈပိူၼ်ႈႁၼ်လီၸွမ်းၼႆႉၵေႃႈ တေမီးယူႇၼႆႉၼေႃႈ။ မီးတင်းလွင်ႈလီလႄႈ လွင်ႈဢမ်ႇလီၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈမေႃယူႇမေႃၵိၼ်ၼႆႉၼေႃႈ လူဝ်ႇလႆႈဝႆႉသတိ ႁၢင်ႈၽႂ်ႁၢင်ႈမၼ်းယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ ႁဵတ်းသင်လႄႈဝႃႈ ႁဝ်းၶႃႈလူဝ်ႇဝႆႉသတိ ႁၢင်ႈၽႂ်ႁၢင်ႈမၼ်းၼႆႉၼေႃႈ။ ပေႃးဝႃႈၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မႅၼ်ႈၽွင်းယၢမ်း လူၵ်ႈၶူဝ်ႇဝိတ်ႉ 2019 ၼႆႉၼေႃႈ တိုၵ်ႉႁၢဝ်ႈႁႅင်းဝႆႉၼႆႉၼေႃႈ။ ၵွပ်ႈၼၼ်လႄႈ ၼႂ်းမိူင်းၸိုင်ႈထႆးၼႆႉၵေႃႈ လႆႈဢွၵ်ႇၵူတ်းမၢႆ သွင်ၶေႃႈၼႆႉၼေႃႈ။ ၼိုင်ႈ พ.ร.ก. ฉุกเฉิน ၼႆႉၼေႃႈ၊ သွင်ၵေႃႈ ၶိူဝ်ႇၾိဝ်း ၼႆႉၼေႃႈ။ พ.ร.ก. ฉุกเฉิน ၼႆႉၵေႃႈ ႁဝ်းၶႃႈ ဢွၵ်ႇႁိူၼ်းဢွၵ်ႇယေး ႁဵတ်းၵၢၼ်ႁဵတ်းငၢၼ်း ၵႂႃႇလႄႇၵၢတ်ႇ ၵႂႃႇၵႂႃႇမႃးမႃးလႆႈၼႆႉၼေႃႈ။ ၵူၺ်းၵႃႈ ႁဝ်းၶႃႈတေၵႂႃႇယူႇၵၼ်ပဵၼ်မူႇပဵၼ်ၽုင်ၼႆႉၼေႃႈ။ မၼ်းၸင်ႇဝႃႈ ၵႂႃႇလႄႇၵႂႃႇလၢဝ်းၵေႃႈလီၼႆႉၼေႃႈ၊ ၵႂႃႇၵိၼ်လဝ်ႈၵိၼ်မေး ၸိူဝ်းၼႆႉၵေႃႈဢမ်ႇလႆႈၶႃႈ။ ၵွပ်ႈဝႃႈမၼ်းၽိတ်း พ.ร.ก. တူဝ်ၼႆႉၼႆႉၼေႃႈ။ ႁႃႈၵေႃႉၶိုၼ်ႈၵႂႃႇၵေႃႈၽိတ်းယဝ်ႉၶႃႈ ပီႈၼွင်ႉတႆးၶႃႈ။ ဢၼ်ၼႆႉၶႃႈ ၵေႃႈႁပ်ႉႁူႉၵၼ်ဝႆႉသေၼႆႉၼေႃႈ။ သင်ဝႃႈ ပီႈၼွင်ႉတႆးၶႃႈ တီႈဢမ်ႇပႆႇႁူႉ ပၵ်းပိူင်ဝၢၼ်ႈမိူင်းပိူၼ်ႈၼႆႉၼေႃႈ၊ သင်ဝႃႈႁူႉယဝ်ႉၵေႃႈ ဢမ်ႇပဵၼ်သင်ၼႆႉၼေႃႈ။ ဢၼ်ၼႆႉၶႃႈ တီႈပီႈၼွင်ႉတႆးၶႃႈ တီႈလႆႈထုၵ်ႇၺႃးတီႉၺွပ်းၼႆႉၼေႃႈ တီႈၽင်ႇၼမ်ႉပိင်းၼႆႉၼေႃႈ မိူဝ်ႈဝႃးၼႆႉၼႆႉၼေႃႈ တီႈဝဵင်းၵဵင်းမႂ်ႇ ၸိုင်ႈထႆးၼႆႉၼေႃႈ ပီႈၼွင်ႉတႆးၶႃႈ ၵႂႃႇၵိၼ်မူၵထၵၼ်ၼႆႉၼေႃႈ ယဝ်ႉၵေႃႈ ၵိၼ်လဝ်ႈၵိၼ်မေးၵၼ်ၼႆႉၼေႃႈ။ ၵမ်းၼႆႉ ပီႈၼွင်ႉထႆးၶဝ် ပိူၼ်ႈသမ်ႉႁၼ်ၼႆႉၼေႃႈ၊ ပိူၼ်ႈသမ်ႉႁၼ်သေလႄႈ ပိူၼ်ႈၵေႃႈၸႅင်ႈၸဝ်ႈၼႃႈတီႈၶဝ်ၼႆႉၼေႃႈ။ ၸဝ်ႈၼႃႈတီႈၶဝ်ၵေႃႈ ၶဝ်ႈမႃးတီႉၺွပ်းၼႆႉၼေႃႈ ပီႈၼွင်ႉတႆးၶႃႈ ၵႂႃႇၼႆႉၼေႃႈ။ ၽိတ်းလွင်ႈသင်ၼႆၵေႃႈ ၽိတ်းလွင်ႈ พ.ร.ก. ฉุกเฉิน ၼႆႉၼေႃႈ၊ ပိူၼ်ႈဢမ်ႇပၼ် ၵူၼ်းၸူႉတုမ်ၵၼ်ၼမ်ၼမ်ၼႆႉၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈၼိုင်ႈၶႃႈ။ လွင်ႈထီႉသွင်ၼႆႉၵေႃႈ သင်ဝႃႈၵူၼ်းမႃးယူႇတူႉၸုမ်ၵၼ်ၼမ်ၼမ်ၼႆႉၵေႃႈ တေၸၢင်ႈႁဵတ်းႁႂ်ႈၸိူဝ်ႉမႅင်းၶူဝ်ႇဝိတ်ႉ 2019 ၸၢင်ႈတိတ်းၸပ်းၵၼ်ၵႂႃႇလႆႈၼႆႉၼေႃႈ။ ႁဝ်းၶႃႈ ယႃႇပေလိုမ်းၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉၵေႃႈ တိုၵ်ႉႁၢဝ်ႈႁႅင်းဝႆႉယူႇၼႆႉၼေႃႈ။ ဢၼ်ၼႆႉၶႃႈ ၵူတ်းမၢႆပၵ်းပိူင်ဝၢၼ်ႈမိူင်းပိူၼ်ႈမီးဝႆႉၼႆႉၼေႃႈ။ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇဝႃႈတေပဵၼ်ၵူၼ်းႁိူၼ်းလဵဝ်ၵၼ်ၼႆႉၼေႃႈ၊ ဢမ်ႇဝႃႈတေပဵၼ်ဢူၺ်းၵေႃႉဢူၺ်းသေၵၼ်ၼႆႉၵေႃႈ ပိူၼ်ႈႁႂ်ႈယူႇႁၢင်ႇၵၼ်ဝႆႉၼႆႉၼေႃႈ၊ မွၵ်ႈ 2 မႅတ်ႉၼႆႉၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉႁဝ်းၶႃႈ ၵႂႃႇယူႇၵၼ်ပဵၼ်မူႇပဵၼ်ၽုင်ၼႆႉၼေႃႈ၊ ယူႇၵၼ်ၵူၼ်းၼမ်ၼႆႉ ဢၼ်ၼႆႉႁဝ်းၶႃႈၵေႃႈ တေလႆႈဝႃႈၽိတ်းယူႇၼႆႉၼေႃႈ။ ၼိုင်ႈ ၽိတ်း พ.ร.ก. ฉุกเฉิน ၼႆႉၼေႃႈ၊ သွင်ၼႆႉၵေႃႈ ၽိတ်းလွင်ႈ ၵႂႃႇယူႇၵၼ်ၵူၼ်းၼမ်ၼႆႉၼေႃႈ၊ လွင်ႈၶူဝ်ႇဝိတ်ႉ 2019 ၼႆႉၼေႃႈ၊ ပိူၼ်ႈၵူဝ်ၶူဝ်ႇဝိတ်ႉ 2019 ၼၼ်ႉ တေၸၢင်ႈၸပ်းၵၼ်ၵႂႃႇတင်းၼမ်ၼႆႉၼေႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈၽိတ်းပၵ်းပိူင်မၢႆမီႈ ၸိုင်ႈမိူင်းပိူၼ်ႈမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉႁဝ်းၶႃႈ လူဝ်ႇဝႆႉသတိၵၼ်တႄႉတႄႉၼႆႉၼေႃႈ ပီႈၼွင်ႉတႆးၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ သထၢၼ်ၵၢၼ်ဝၢၼ်ႈမိူင်း ဢမ်ႇလႆႈပုၵ်ႉၵတိ မိူၼ်မိူဝ်ႈၵွၼ်ႇၼႆႉၼေႃႈ။ သင်ဝႃႈ သထၢၼ်ၵၢၼ်ဝၢၼ်ႈမိူင်း ပုၵ်ႉၵတိ မိူၼ်မိူဝ်ႈၵွၼ်ႇၼႆႉၼႃႇ ႁဝ်းၶႃႈ တေၵႂႃႇၵိၼ်မူၵထတီႈလႂ် တေၵႂႃႇၵိၼ်လဝ်ႈၵိၼ်မေးၵၼ်တီႈလႂ်ၵေႃႈ ဢမ်ႇပဵၼ်သင်ၶႃႈ။ ၵွပ်ႈဝႃႈ မိူၼ်မိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆႉၼေႃႈ မၼ်းဢမ်ႇမီးဢၢႆႈတူဝ် พ.ร.ก. ฉุกเฉิน ၼႆႉၼႆႉၼေႃႈ။ ဢၼ်ၼႆႉၶႃႈ พ.ร.ก. ฉุกเฉิน တူဝ်ၼႆႉ ပိူၼ်ႈประกาศ ဢွၵ်ႇမႃးယဝ်ႉၼႆႉၼေႃႈ ၵေႃႈ ႁဝ်းၶႃႈယႃႇပေၵႂႃႇၸူႉတုမ်ၵၼ်ၼႆႉၼေႃႈ ႁဝ်းၶႃႈယႃႇပေၵႂႃႇယူႇၵၼ်ၵူၼ်းၼမ်ၼမ်ၼႆႉ ၼႆႉၽိတ်းပၵ်းပိူင်ဝၢၼ်ႈမိူင်းပိူၼ်ႈၼႆႉၼေႃႈ။ ဢၼ်ၼႆႉႁဝ်းၶႃႈပီႈၼွင်ႉတႆးၶႃႈ ၸိူဝ်းပႆႇႁူႉၵေႃႈ ႁူႉၵၼ်ႁႄၼႆႉၼေႃႈ ႁဝ်းၶႃႈလူဝ်ႇပႆသတိၼႆႉၼေႃႈ ႁဝ်းၶႃႈယူႇဝၢၼ်ႈမိူင်းပိူၼ်ႈၼႆႉၵေႃႈ ႁဵတ်းၸွမ်းပၵ်းပိူင်ဝၢၼ်ႈမိူင်းပိူၼ်ႈၼႆႉၼေႃႈ ႁဝ်းၶႃႈၵေႃႈ တေလႆႈႁဵတ်းၸိူင်ႉၼၼ်ၼႆႉၼေႃႈ။ ၵွပ်ႈၼၼ်လႄႈ တီႈပီႈၼွင်ႉတႆးၶႃႈ ၺႃးတီႉၺွပ်းၼႆႉၼႆႉၼေႃႈ ၵေႃႈပဵၼ်လွင်ႈၽိတ်း พ.ร.ก. ၶုၵ်ႉၶျိူၼ်းၼႆႉၼေႃႈ ႁၢမ်ႈၵူၼ်းယူႇၸွမ်းၵၼ်ၼမ်ၼမ်ၼႆႉၼေႃႈ။ ဢၼ်ၼႆႉၶႃႈ ၶေႃႈထီႉၼိုင်ႈၼႆႉၼေႃႈ။ ၶေႃႈထီႉသွင်ၼႆႉၵေႃႈ ပိူၼ်ႈၵူဝ်ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉ ၸပ်းၵၼ်ၵႂႃႇၼႆႉၼေႃႈ။ ၵွပ်ႈၼၼ်လႄႈ ဢၼ်ၼႆႉၶႃႈ ပိူၼ်ႈၶႂ်ႈၵူၼ်းမႃးယူႇၸူႉတုမ်ၵၼ်ၼမ်ၼႆႉၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈပွင်ႇၸႂ်ၵၼ် ႁင်းၽႂ်ႁင်းမၼ်းၼႆႉၼေႃႈ ပီႈၼွင်ႉတႆးၶႃႈ။ တီႈပႆႇလႆႈထွမ်ႇၶၢဝ်ႇထွမ်ႇငၢဝ်းၼႆႉၵေႃႈ ထွမ်ႇၶၢဝ်ႇထွမ်ႇငၢဝ်းၵၼ်ၽွင်ႈၼႆႉၼေႃႈၶႃႈ။ တေလႆႈႁူႉတၼ်းၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၶၢဝ်ႇၵူႈလွင်ႈလွင်ႈၼႆႉၼေႃႈ။ ဝႃႈတေပဵၼ်ၶၢဝ်ႇၼႂ်းၾဵတ်ႉပုၵ်ႉၵေႃႈလီ ၼႂ်းယူႇထုပ်ႉၵေႃႈလီၶႃႈ။ ဢၼ်ၼႆႉ ပီႈၼွင်ႉတႆးၶႃႈ လူဝ်ႇလႆႈတူၺ်းၵၼ်ၼမ်ၼမ်ၼႆႉၼေႃႈၶႃႈ ပေႃးတေႁူႉတၼ်းၶၢဝ်ႇၼႆႉၶႃႈၼေႃႈ။ သိုပ်ႇသေၼႆႉၼႆႉၶႃႈ မႃးတူၺ်းထႅင်ႈ ၶိူဝ်းၾိဝ်းၼႆႉၼေႃႈ။ ဢၼ်ၼႆႉၶႃႈ ၶိူဝ်းၾိဝ်းၼႆႉၵေႃႈ 4 ထုမ်ႈ ထိုင်တီ 4 ၼႆႉၶႃႈၼေႃႈ။ 10 မူင်းၵၢင်ၶိုၼ်း တေႃႇထိုင် 4 မူင်းၵၢင်ၼႂ်ၶႃႈ။ ဢၼ်ၼႆႉၵေႃႈ ႁၢမ်ႈၼႆႉၼေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ ဢွၵ်ႇၼွၵ်ႈဝၢၼ်ႈၼႆႉၼေႃႈ ဢွၵ်ႇၼွၵ်ႈႁိူၼ်းၼႆႉၼေႃႈ။ ဢေႃႈၶႃႈ ၼႆႉၶႃႈ ဢၼ်ၼႆႉၶႃႈ တူဝ် พ.ร.ก. ဢၢႆႈၶိူဝ်းၾိဝ်းၼႆႉၼႆႉၼေႃႈ ၶၢဝ်းယၢမ်း 10 မူင်းၵၢင်ၶိုၼ်း တေႃႇထိုင် 4 မူင်းၵၢင်ၼႂ်ၼႆႉၼေႃႈ ၽႂ်ၽူႈလႂ်ၵေႃႈ တေဢမ်ႇလႆႈဢွၵ်ႇၼွၵ်ႈႁိူၼ်းၼွၵ်ႈယေး တေၵႂႃႇတၢင်းလႂ် မႃးတၢင်းလႂ်ၵေႃႈဢမ်ႇလႆႈၼႆႉၼေႃႈ တေလႆႈယူႇဝႆႉႁိူၼ်းၽႂ်ႁိူၼ်းမၼ်း ပဵၼ်ဝႆႉၸိူင်ႉၼႆၶႃႈ။ ဢမ်ႇဝႃႈတေပဵၼ်ပီႈၼွင်ႉတႆး ဢမ်ႇဝႃႈတေပဵၼ်ပီႈၼွင်ႉထႆးၼႆႉၼေႃႈ ၽႂ်ၵေႃႈဢွၵ်ႇႁိူၼ်းဢွၵ်ႇယေးဢမ်ႇလႆႈၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈလူဝ်ႇလႆႈဝႆႉသတိၵၼ်ၼႆႉၼေႃႈ။ သင်ဝႃႈ ဢွၵ်ႇၶၢဝ်းယၢမ်း တီႈပိူၼ်ႈပရၵၢတ်ႇၶိူဝ်းၾိဝ်းၼၼ်ႉၼႆႉ သမ်ႉတေမီးလွင်ႈတၢင်းၸိူင်ႉႁိုဝ်ၼႆႉၼေႃႈ။ ၼိုင်ႈၼႆႉၼေႃႈ တေလႆႈၺႃးတၢမ်ႇငိုၼ်းၼႆႉၼေႃႈ 40,000 ၶႃႈ တူၵ်းၶွၵ်ႈထႅင်ႈ 2 ပီၼႆႉၼေႃႈ ပဵၼ်ဝႆႉၸိူင်ႉၼႆၶႃႈ။ ဢၼ်ၼႆႉၶႃႈ ႁဝ်းၶႃႈလူဝ်ႇဝႆႉသတိ ႁင်းၽႂ်ႁင်းမၼ်းၼႆႉၼႃႇ ႁဝ်းၶႃႈယႃႇဝႆႉမဝ်မၢင်ၼႆႉၼေႃႈ ၵွပ်ႈဝႃႈ ႁဝ်းၶႃႈမႃးယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉၼေႃႈ တီႈၼႆႈၵေႃႈပဵၼ် ၽႅၼ်ႇလိၼ်ၸိုင်ႈထႆးၼႆႉၼေႃႈ ၵေႃႈဢမ်ႇၸႂ်ႈဝၢၼ်ႈႁဝ်းမိူင်းႁဝ်းၼႆႉၼေႃႈ ဢမ်ႇၸႂ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ႁဝ်းၶႃႈတေၵႂႃႇတၢင်းလႂ် မႃးတၢင်းလႂ် ႁဝ်းၶႃႈတေႁဵတ်းသင်ၼႆႉၼေႃႈ ၵေႃႈလူဝ်ႇလႆႈဝႆႉသတိ ႁင်းၽႂ်ႁင်းမၼ်းၼႆႉၼေႃႈ ၵွပ်ႈဝႃႈမၼ်းဢမ်ႇၸႂ်ႈဝၢၼ်ႈမိူင်းႁဝ်းၶႃႈၼႆႉၼေႃႈ ႁဝ်းၶႃႈၵေႃႈလူဝ်ႇလႆႈမေႃယူႇၸွမ်းပၵ်းပိူင်ပိူၼ်ႈမီးဝႆႉၼၼ်ႉၼႆႉၼေႃႈ ႁဝ်းၶႃႈယႃႇဝႆႉမဝ်မၢင်ၶႃႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူင်းၸိုင်ႈထႆး လႆႈပရၵၢတ်ႇဝႆႉၼႆႉၼေႃႈ พ.ร.ก. သွင်တူဝ် သွင်ဢၼ်ၼႆႉၼေႃႈ พ.ร.ก. ฉุกเฉิน လႄႈ ၶိူဝ်းၾိဝ်းၼႆႉၼေႃႈ။ พ.ร.ก. ฉุกเฉิน ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ဢွၵ်ႇၼွၵ်ႈႁိူၼ်းၼွၵ်ႈယေးလႆႈၼႆႉၼေႃႈ ၵူၺ်းၵႃႈ ႁဝ်းၶႃႈတေၵႂႃႇၸူႉတုမ်ၵၼ်ၼေႃႈ ယူႇၵၼ်ၵူၼ်းၼမ်ၼမ် ဢမ်ႇလႆႈၼႆႉၼေႃႈ။ พ.ร.ก. ၶိူဝ်းၾိဝ်းၼႆႉၼေႃႈ ၶိူဝ်းၾိဝ်းၼႆႉၵေႃႈ ႁဝ်းၶႃႈတေဢွၵ်ႇၼွၵ်ႈႁိူၼ်းၼွၵ်ႈယေး ဢမ်ႇလႆႈယဝ်ႉၼႆႉၼေႃႈ ၶၢဝ်းယၢမ်း 4 ထုမ်ႈၼႆႉၼေႃႈ ထိုင်တီ 4 ၶႃႈ။ ဢၼ်ၼႆႉၶႃႈ မၼ်းတေဢမ်ႇမိူၼ်ၵၼ်ၼႆႉၼေႃႈ พ.ร.ก. ฉุกเฉิน လႄႈ ၶိူဝ်းၾိဝ်းၼႆႉၼေႃႈ။ พ.ร.ก. ฉุกเฉิน ၼႆႉၵေႃႈ ဢွၵ်ႇၼွၵ်ႈႁိူၼ်းၼွၵ်ႈယေး ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇၵၢတ်ႇ ၵႂႃႇတၢင်းလႂ်ၵေႃႈလႆႈယူႇၼႆႉၼေႃႈ။ ၵူၺ်းၵႃႈ พ.ร.ก. ၶိူဝ်းၾိဝ်းၼႆႉၼႆႉၼေႃႈ ၵေႃႈဢွၵ်ႇၼွၵ်ႈႁိူၼ်းၼွၵ်ႈယေးဢမ်ႇလႆႈ ၵႂႃႇတၢင်းလႂ်ဢမ်ႇလႆႈၼႆႉၼေႃႈ မၼ်းၵေႃႈ တႅၵ်ႇတၢင်ႇၵၼ်ဝႆႉၼႆႉၼေႃႈ။ ဢၼ်ၼႆႉၶႃႈ ၶႂ်ႈပီႈၼွင်ႉတႆးၶႃႈ ၽၢင်ႉသတိၵၼ် ႁင်းၽႂ်ႁင်းမၼ်းၼႆႉၼႃႇ ႁဝ်းၶႃႈ ယႃႇပေၵႂႃႇပေမႃးၼႆႉၼေႃႈ ၶၢဝ်းယၢမ်း 4 ထုမ်ႈ ထိုင်တီ 4 ၼႆႉၼေႃႈ ႁဝ်းၶႃႈ ယူႇဝႆႉႁိူၼ်းၽႂ်ႁိူၼ်းမၼ်းၼႆႉၼေႃႈ ႁဝ်းၶႃႈ တေလွတ်ႈၽေးၶဵၼ်ၼႆႉၼေႃႈ ႁဝ်းၶႃႈ တေပွတ်ႇၽႆးၼႆႉၼေႃႈ ႁဝ်းၶႃႈ လူဝ်ႇဝႆႉသတိ ႁင်းၽႂ်ႁင်းမၼ်းၼႆႉၼေႃႈ ႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ ယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉၵေႃႈ ႁဵတ်းၸွမ်း ပၵ်းပိူင်မၢႆမီႈ ၸိုင်ႈမိူင်းပိူၼ်ႈၼႆႉၼေႃႈ ၵွပ်ႈဝႃႈ တီႈၼႂ်းၽႅၼ်ႇလိၼ်ၸိုင်ႈထႆးၼႆႉၼေႃႈ ဢမ်ႇၸႂ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈၶႃႈ။ လူဝ်ႇပွင်ႇၸႂ်ႁင်းၽႂ်ႁင်းမၼ်းၼႆႉၼေႃႈ ၵူႈၵေႃႉၵူႈၵူၼ်းသေၵမ်းၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈမႃးလၢတ်ႈၼႄလွင်ႈတၢင်း ၶွင်ယၢမ်းမိူဝ်ႈလဵဝ်ၼႆႉၼေႃႈ မိူင်းၸိုင်ႈထႆးၼႆႉၵေႃႈ ပိူၼ်ႈပရၵၢတ်ႇဝႆႉ ၽရၵေႃး သုၵ်ႉၸိူၼ်ႇလႄႈ ၶိူဝ်းၽိဝ်းၼႆႉၼေႃႈ ဢၼ်ၼႆႉၶႃႈ မႃးလၢတ်ႈၼႄပီႈၼွင်ႉတႆးၶႃႈ တီႈဢမ်ႇပႆႇပွင်ႇၸႂ်ၼႆႉၵေႃႈ လႆႈႁပ်ႉႁူႉၵၼ်ၼႆႉၼေႃႈ။ ၽရၵေႃး သုၵ်ႉၸိူၼ်ႇၼႆႉၼေႃႈ ပိူၼ်ႈႁၢမ်ႈႁဝ်းၶႃႈ ၵႂႃႇယူႇၵၼ်ၵူၼ်းၼမ်ၼႆႉၼေႃႈ ယူႇၵၼ်ပဵၼ်ၵုမ်ႇပဵၼ်မူႇၼႆႉၼေႃႈ။ ၶိူဝ်းၽိဝ်းၵေႃႈ ပိူၼ်ႈဢမ်ႇပၼ်ႁဝ်းၶႃႈဢွၵ်ႇႁိူၼ်း ၼႂ်းၶၢဝ်းယၢမ်း 4 ထုမ်ႈထိုင်တီ 4 ၼႆႉၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ႁႂ်ႈပေႃးလႆႈႁပ်ႉႁူႉၵၼ်ၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ ၶႃႈၸၢႆးၼုမ်ႇၼႆႉၵေႃႈ မႃးလၢတ်ႈၵႃႈၼႆႉၵူၺ်းၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။